ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၶႃႈၼေႃႈ။ ပေႃးဝႃႈႁၼ်ဝီႇတီႇဢူဝ်ႇၼႆႉၶႃႈၼေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းၵမ်းသွင်ၵမ်းၶႃႈၼေႃႈ။ ဢၼ်ႁူႉၵေႃႈမီးၶႃႈၼေႃႈ ဢၼ်ပႆႇႁူႉၵေႃႈမီးတင်းၼမ်ၶႃႈ။ ဢၼ်ၼႆႉမႃးသွၼ်ပၼ်လိၵ်ႈတႆးၶႃႈၼေႃႈ။ မႃးသွၼ်ၵၢၼ်ပိုတ်ႇလူမၼ်းၶႃႈ။ ၶေႃႈ 1 ၶႃႈၼေႃႈ။ ၸ ဢေတၢင်ႇ ဝ ၽႅတ်ႈ ၸမ်ႈၼႃႈ ၸဵဝ်း၊ မ တိုတ်ႉ ၼ ၽႅတ်ႈ ၸမ်ႈၼႃႈ မုၼ်း၊ ၸဵဝ်းမုၼ်း။ ယ ၵၢင်ႇၵိင်ႇ ယၵ်း ယႂ်ႇ၊ ၸဵဝ်းမုၼ်းယႂ်ႇ။ ၼ ဢေတၢင်ႇ ၼ ၽႅတ်ႈ ယၵ်း ၼႅၼ်ႇ၊ ၸဵဝ်းမုၼ်းယႂ်ႇၼႅၼ်ႈ ၼႅၼ်ႇ။ ၶေႃႈ 2 ၵ ဢေတၢင်ႇ ၼ ၽႅတ်ႈ ယၵ်း ၵႅၼ်ႇ၊ ႁ တိုတ်ႉ ၼ ၽႅတ်ႈ ယၵ်းၸမ်ႈ ႁုၼ်ႈ၊ ၵႅၼ်ႇႁုၼ်ႈ။ မ တိုတ်ႉ ၼ ၽႅတ်ႈ ၸမ်ႈၼႃႈ မုၼ်း၊ ၵႅၼ်ႇႁုၼ်ႈမုၼ်း။ ဢေသႂ်ႇ တ ၸမ်ႈတႂ်ႈ တႄႉ၊ ၵႅၼ်ႇႁုၼ်ႈမုၼ်းတႄႉ။ ၶေႃႈ 3 တ တၢင်ႇ ၵ ၵႅတ်ႇ ၼႄ ၸမ်ႈ တီႈ၊ လ တၢင်ႇ ၼ ၽႅတ်ႈ လိၼ်၊ တီႈလိၼ်။ ဢ တိုတ်ႉ ၼ ၽႅတ်ႈ ဢုၼ်၊ တီႈလိၼ်ဢုၼ်။ ၸ တိုတ်ႉ ၼ ၽႅတ်ႈ ၸုၼ်၊ တီႈလိၼ်ဢုၼ်ၸုၼ်။ ၼ ၵႆႇၶိုၼ်ႈ ၸမ်ႈတႂ်ႈ ၼႆႉ၊ တီႈလိၼ်ဢုၼ်ၸုၼ်ၼႆႉ။ ၶေႃႈ 4 ၾ တိုတ်ႉ ၼ ၽႅတ်ႈ ယၵ်း ၾုၼ်ႇ၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ၾုၼ်ႇမၼ်း။ လ တၢင်ႇ ၼ ၽႅတ်ႈ လိၼ်၊ ၾုၼ်ႇမၼ်းလိၼ်။ လ တၢင်ႇ ၵ ၵႅတ်ႇ လီ၊ ၾုၼ်ႇမၼ်းလိၼ်လီ။ ဝ ၵႆႇၶိုၼ်ႈ ၸမ်ႈတႂ်ႈ ဝႆႉ၊ ၾုၼ်ႇမၼ်းလိၼ်လီဝႆႉ။ ၶေႃႈ 1 ၶႃႈၼေႃႈ။ ၸဵဝ်းမုၼ် ၸဵဝ်းမုၼ်ယႂ်ႇၼႅၼ်ႈ၊ ၵႅၼ်ႇႁုၼ်ႈမုၼ်တႄႉ၊ တီႈလိၼ်ဢုၼ်ၸုၼ်ၼႆႉ၊ ၾုၼ်ႇမၼ်းလိၼ်လီဝႆႉ။ ထႅင်ႈၵမ်းၶႃႈၼေႃႈ။ ၸဵဝ်းမုၼ်ယႂ်ႇၼႅၼ်ႈ၊ ၵႅၼ်ႇႁုၼ်ႈမုၼ်တႄႉ၊ တီႈလိၼ်ဢုၼ်ၸုၼ်ၼႆႉ၊ ၾုၼ်ႇမၼ်းလိၼ်လီဝႆႉ။ ဢေႃႈၶႃႈ ၶေႃႈ 1 ထႅင်ႈၵမ်းၶႃႈၼေႃႈ။ ၸဵဝ်းမုၼ်ယႂ်ႇၼႅၼ်ႈ၊ ၵႅၼ်ႇႁုၼ်ႈမုၼ်တႄႉ၊ တီႈလိၼ်ဢုၼ်ၸုၼ်ၼႆႉ၊ ၾုၼ်ႇမၼ်းလိၼ်လီဝႆႉ။ ဢေႃႈၶႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ ဢၼ်ႁူႉၵေႃႈမီးၶႃႈၼေႃႈ ဢၼ်ပႆႇႁူႉၵေႃႈမီးတင်းၼမ်ၶႃႈ။ သျႄးၵေႃႈ တႃႇႁႂ်ႈပီႈၼွင်ႉတႆးႁဝ်း ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။